ၶၢဝ်းတၢင်းႁႃတူဝ်မွင်း ႁႂ်ႈၶႅင်လႆႈမႃးၶမ် ၵွပ်ႈပိူဝ်ႈ ၸဝ်ႈၶဝ်ဢၼ်လုၵ်ႉမိူင်းၵႆၽႆးလပ်း မႃးႁႃၼင်ႈၵမ်ႇမထၢၼ်း လုၵ်ႉမိူင်းၼိပ်ႉပၢၼ်ႇ မိူင်းၵပ်ႉပိလဝတ်ႉ ႁွတ်ႈၽႅဝ်မႃးၸဝ်ႈၼိုင်ႈ။ ၸဝ်ႈၼိုင်ႈသမ်ႉ ယူႇပီႈဢၼ်ငၢမ်း မီးလွင်ႈလႂ်ၵေႃႈဢမ်ႇႁူႉ လႆႈၶၢဝ်ႇငၢဝ်း ပေႃႈမုၼ်ထီးၼႆႉ မေႃလၢတ်ႈမေႃသွၼ် ၸႃႉဢၼတ်ႉတၼႃႇ ၶၢမ်ႈဝၢၼ်ႈၶၢမ်ႈမိူင်းလူင်မႃးလႄႈ ပေႃႈမုၼ်ၵုၼ်ႇၸူမ်းၶျီးၶႃသွင်ၸဝ်ႈၼၼ်ႉ လၢတ်ႈတေႃႇၶဝ် ဢုပ်ႇၶဝ် လႆႈဢွၵ်ႇမႃးၶမ်ႈၼႃႇ မႃးၽႅဝ်ၵၼ် မႃး 7 မူင်းပၢႆယဝ်ႉၼႃႇ။ ၽူႈဝႃႈတၵႃႇႁဝ်းၶဝ် မႄႈၵႃႈၼႆႉ မီးၸႂ်လီၸႂ်မျၢတ်ႈ ၶႂ်ႈႁႃႁၼ်တၢင်းၵႂႃႇၼိပ်ႉပၢၼ်ႇ။ ပေႃးႁႃႁၼ်တၢင်းၵႂႃႇၼိပ်ႉပၢၼ်ႇယဝ်ႉ တေမေႃၵႂႃႇၼိပ်ႉပၢၼ်ႇမႃး ၸိူင်ႉၼႆသေယဝ်ႉလႄႈ ၼႆႉမၼ်းတြႃး ပေႃႈမုၼ်ထီးႁဝ်းမႃးၼႄႉၼမ်းသွၼ်ပၼ်ႁဝ်းၼႆႉ ပေႃႈမုၼ်ထီးလႆႈၸူမ်းၸိူင်ႉၼႆၼႃႇ။ ပိူၼ်ႈမႃးပၼ်ၶမ်းပဵၼ်ၵူၼ်းသၢမ်ၸႂ်ႉ ပေႃႈမုၼ်ဢမ်ႇၸူမ်း။ ဢၼ်ၸူမ်းၼႃႇၼၼ်ႉ တၵႃႇႁဝ်းၶဝ် ၵူၼ်းယိင်းၵူၼ်းၸၢႆး ၵူၼ်းမဵဝ်းၸိူဝ်ႉႁိုင်ၵႂႃႇယဝ်ႉ မီးၸႂ်လီၸႂ်မျၢတ်ႈလႄႈ ၶႂ်ႈမေႃႁႃႁၼ်တၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်။ ပေႃးႁႃႁၼ်ယဝ်ႉ မေႃၵႂႃႇ ၵၢင်ၸႂ်ၼႂ်းၶေႃး မီးၸိူင်ႉႁိုဝ် ၶႂ်ႈထွမ်ႇ ၶႂ်ႈငိၼ်း ၶႂ်ႈႁူႉ ၶႂ်ႈႁၼ်ၼၼ်ႉ ပေႃႈမုၼ်ယိၼ်းၸူမ်းၸိူင်ႉၼၼ်ၼႃႇ။ ပေႃႈမုၼ်ႁႃပိုတ်ႇၶွတ်ႇ ၵမ်ႇမထၢၼ်းၼႂ်းမိူင်းထႆးႁဝ်းၼႆႉ တင်းမူတ်း 462 ၶွတ်ႇပၼ်ၼႃႇ 63 မၼ်းမိူဝ်ႈၼႆႉၼႃႇ။ ပေႃႈမုၼ်ႁႃႁေႃးတြႃးၼႂ်းမိူင်းထႆးႁဝ်း 18 ယၢင်ႈဝတ်ႉ ၽႅဝ်မိူင်းၵလႃး ဢိၼ်ႇတိယပုၼ်ႉ ပွၵ်ႈပွင်းမၼ်း 2363 မၼ်းမိူဝ်ႈၼႆႉၼႃႇ။ ၸင်ႇတေႁွတ်ႈၽႅဝ်မႃးၼႂ်းမိူင်းၵဵင်းမႆႇႁဝ်း 63 တူဝ်ထီႉသၢမ်မၼ်းၼၼ်ႉ တႃႇ 2362 ၼၼ်ႉ ပဵၼ်ၵႂႃႇတီႈဝၢၼ်ႈပိူၼ်ႈမိူင်းပိူၼ်ႈလၢႆလၢႆလႄႈ ပေႃႈမုၼ်ဝႃႈ ဢိူဝ်ႈ မိူင်းၵဵင်းမႆႇႁဝ်းၼႆႉၵေႃႈ မီးတႆးယူႇႁွႆႈၼေႃႈ ယိၼ်းႁူမ်ၸူမ်းၸိူင်ႉၼႃႇ။ ၶိုၼ်းၼႆႉ ပေႃႈမုၼ်ဢမ်ႇၼွၼ်းသေဢိတ်း ၼင်ႈႁႄႉဝူၼ်ႉၸွမ်းတၵႃႇႁဝ်းၶဝ်ၼေႃႈ။ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉ ႁႂ်ႈပေႃးလႆႈထွမ်ႇလႆႈငိၼ်းတြႃး ဝၼ်းတၢင်းမၼ်းၼၼ်ႉ ၸိၼ်းတူၺ်းၵိူဝ်တြႃး ဢမ်ႇၸႂ်ႈတြႃးတႄႉၼႃႇ။ တႆးဢၼ်ဝႃႈၼင်ႇၼႆၼၼ်ႉ ၼိုင်ႈ မီးမိူင်း၊ သွင် မီးလိၵ်ႈလၢႆး၊ သၢမ် မီးၵႂၢမ်းလၢတ်ႈ၊ သီႇ မီးၽဵင်ႇငႄႈ ၽဵင်ႇငႄႈ ၼုင်ႈဝႆႁႆႇ တိုင်ႈႁွင်ႉၵႂၢမ်း၊ ႁႃႈ မီးၽႃႇသႃႇ ပိုင်ႈဢိင်ၵိူဝ်းလီ ပုတ်ႉထမ်ႇ သရၼမ်ႇ ၵသႃႇမိ။ ပေႃးမီးႁႃႈပိူင်ၼႆ တီႈမၼ်းတေဢွၵ်ႇတႆးယဝ်ႉၼႃႇ။ မိူဝ်ႈတႆးၼႆႉ ဢင်ႇၵႃႇလၵ်ႉၶၼႃႇတႆးၼႆႉ ယွမ်းၵႂႃႇတိၵ်းတိၵ်းယဝ်ႉၼႃႇ။ တေမႃးပဵၼ်ႁိုဝ်တၢင်းၼႃႈၼႆႉ တေလၢတ်ႈၼႄတႆး ယူႇႁူမ်ႈထႆး ႁွင်ႉဝႃႈတႆးထႆး ပေႃးႁိုင်မႃး တႆးၸၢႆပဵၼ်ထႆးမူတ်းယဝ်ႉ။ မဵဝ်းတႆး ဝၢၼ်ႈမႄႈၵႃးၼႆႉ ပူၼ်ႉမႃးပီမိူင်း 64 ပီ ပေႃႈမုၼ်ၶဝ်ၸဝ်ႈမႃးပွၵ်ႈၼိုင်ႈၼႃႇ မႄႈၵႃးၼႆႉ ပဵၼ်ထိူၼ်ႇပဵၼ်ၶိူဝ်း တၢင်းၵႂႃႇၵဵင်းမႆႇၼၼ်ႉ လတ်းတူၵ်းၼႃႈၵႂႃႇ ပဵၼ်တၢင်းၵူၼ်းပႆဝႆႉၼႃႇ 64 ပီ။ မႄႈၵႃးၼႆႉ ဝၢၼ်ႈၵၢပ်ႇၼၼ်ႉ ပဵၼ်တႆးလၢႆ ၼင်ႇႁိုဝ်မီး 40-50။ တႆးႁူမ်ႈထႆး ႁိုင်မႃး တႆးၸၢႆပဵၼ်ထႆးမူတ်းယဝ်ႉ ၵႂႃႇထၢမ်တူၺ်းၵဝ်လႃႈ တၢၼ်းတႆးတေႃႇၶဝ် ဢမ်ႇႁူႉယဝ်ႉၼၼ်ႉ။ ၸိူဝ်းၼႆႉၵေႃႈ မိူၼ်ၼၼ်ၼႆၼႃႇ။ မႄႈတႅင် ပတိယသထၢၼ်ၼၼ်ႉ ပဵၼ်သိင်ႇတိယၵေႃႈႁဵတ်း ပဵၼ်တႆးလုၵ်ႉမိူင်းတႆးမႃးႁဵတ်းဢိူဝ်ႈ။ ဝၢၼ်ႈမႄႈတႅင် လင်ႁိူၼ်းမီးယူႇ 50 မိူဝ်ႈဝၢၼ်ႈမႄႈတႅင်ၼႆႉ တႆးဢၼ်ႁူႉၵႂၢမ်းတႆးႁဝ်းၼၼ်ႉ ၵိုတ်းဝႆႉသၢမ်ၵေႃႉၵူၺ်းဢိူဝ်ႈၼႃႇ။ တႆးႁူမ်ႈထႆး ႁွင်ႉဝႃႈတႆးထႆး ႁိုင်မႃး တႆးၸၢႆပဵၼ်ထႆးမူတ်းယဝ်ႉဢိူဝ်ႈ ၼေႃႈ။ ၵမ်းၼႆႉ ၵဵင်းႁၢႆး သၼ်ပႃႇၵေႃႇ ပၢင်သၼၢမ်မိၼ်ဝႃႈ ပဵၼ်ၶၢႆးပႃႇၽၵ်းၵုတ်ႇ ဢမ်ႇမီးၵူၼ်းသင် ပၢင်ပဵၼ်တီႈၵူၼ်းႁႃၵိၼ်မွၼ်ၵိၼ်ၽၵ်းၵုတ်ႇ မိူဝ်ႈလဵဝ်ပဵၼ်မႃးသၼၢမ်မိၼ် ဝတ်ႉသၼ်ပႃႇၵေႃႇ ၵဵင်းႁၢႆးၵေႃႈ ပူၼ်ႉလႆႈမႃးထၢင်ႇပူၼ်ႉမႃး 64 ပီ တႆးၼႆႉမီးယူႇလင်ႁိူၼ်း 50 ပၢႆ မိူဝ်ႈလဵဝ်တႆးႁူမ်ႈထႆး ႁိုင်မႃးတႆးၸၢႆပဵၼ်ထႆးမူတ်းယဝ်ႉ။ မိူင်းၵဵင်းႁၢႆးၵႂႃႇဢုပ်ႇဢၼ်ၼၼ်ႉ မေႃတၢမ်းတႆးမီးမႄႈထဝ်ႈၶဝ်သၢမ်ၵေႃႉၵူၺ်းဢိူဝ်ႈ ၼေႃႈ ႁၢႆဢဝ်တႆး။ မိူင်းၽႃႈယၢဝ်း ဝတ်ႉမႄႈတမ် ပူၼ်ႉမႃး 64 ပီ ပေႃးဝူၼ်ႉမႃးၼွၼ်းယူႇ ၶၢဝ်းတၢင်း 9 ၶိုၼ်း 10 ၶိုၼ်း ၼႂ်းၵၢတ်ႇၽႃႈယၢဝ်းလႄႈ ဢၼ်ယူႇႁိမ်းႁွမ်းဝတ်ႉၽႃႈယၢဝ်း ဝတ်ႉမႄႈတမ် မၼ်းပဵၼ်တႆးမူတ်းမူတ်း တင်ႈတႄႇလုင်းပၼ်ႇတိၶဝ်ၸႃႉၵႂႃႇ လင်ႁိူၼ်းမီး 60 ပၢႆ ပီၵၢႆပီဢွၼ်ၼႆႉ ပေႃးဝူၼ်ႉၵႂႃႇ ထၢမ်ႁႃလၢတ်ႈတေႃႇၵႂၢမ်းတႆး ဢမ်ႇႁူႉၵႂၢမ်းတႆးသေၵေႃႉ တႆးၸၢႆပဵၼ်ထႆးမူတ်းယဝ်ႉၼႃႇ။ တီႈၵုင်းထဵပ်ႈ တလၢတ်ႇၼွႆႉ တလၢတ်ႇၼွႆႉ ၵူႈပွၵ်ႈၼႆႉ ပဵၼ်ၼွၵ်ႈဝဵင်းဢိူဝ်ႈၼႃႇ ပဵၼ်လႅၼ်ဝဵင်း မိူဝ်ႈလဵဝ် မၼ်းၸင်ႇမႃးၼႂ်းၵၢင်ဝဵင်းဢဝ်ဢိူဝ်ႈ။ ပူၼ်ႉမႃး 64 ပီ ပေႃးဝူၼ်ႉလႆႈမႃးႁွတ်ႈၽႅဝ် မႃးၼွၼ်းဝတ်ႉလွၼ်း မႃးၼွၼ်းပဵၼ်ဝတ်ႉတႆး ပဵၼ်တႆးၵႂႃႇၸဵင်ႇ မိူဝ်ႈလဵဝ်တႆးဢမ်ႇမီးသေၵေႃႉ။ တလၢတ်ႇလွႆးၼၼ်ႉ မီးလင်ႁိူၼ်းယူႇ 100 ပၢႆ။ ပူၼ်ႉမႃး 4-5 ပီ ပေႃႈဝူၼ်ႉၵၢၼ်ႇလႄႈ ၵႂႃႇထၢမ်ႁႃတႆး ၵူၼ်းႁူႉၵႂၢမ်းတႆး ဢမ်ႇမီးသေၵေႃႉ။ တႆးႁူမ်ႈထႆး ႁွင်ႉဝႃႈတႆးထႆး ႁိုဝ်ဝႃႈတႆးၸၢႆး ပဵၼ်ထႆးမူတ်းယဝ်ႉ ၼႃႇ။ မိူင်းၽၢၼ်း ဝတ်ႉမူင်ႈၸုမ်းမိူင်းၽၢၼ်းၼၼ်ႉ ပေႃႈဝူၼ်ႉလႆႈမႃးၼွၼ်း ပူၼ်ႉမႃး 64 ပီ။ တႆးယူႇမိူင်းၽၢၼ်းၼၼ်ႉ မီးယူႇလင်ႁိူၼ်း 50 ပၢႆ။ မိူဝ်ႈလဵဝ်ၼႆႉ ပီမိူင်းလႆႈမႃးၵႃႈႁိုဝ်ၵူၺ်း၊ ပူၼ်ႉမႃး 64 ပီၵူၺ်းၼႃႇ။ တႆးႁူမ်ႈထႆး ႁွင်ႉတႆးထႆး ႁိုဝ်ဝႃႈတႆးၸၢႆး မိူင်းၽႃႇယၢဝ်း ၵူၼ်းႁူႉၵႂၢမ်းတႆးၼႆႉ မီးႁူၵ်းၵေႃႉၵူၺ်းၼႃႇ၊ တၢႆဢဝ်မူတ်းယဝ်ႉ။ ၵမ်းၼႆႉ ၵၢတ်ႇသၼ်ပႃႇတွင်း သၼ်ပႃႇတွင်း ဝၢၼ်ႈသၼ်ပႃႇတွင်းၼၼ်ႉ မီးႁိမ်းၵၢတ်ႇၼၼ်ႉ ပဵၼ်တႆးၵႂႃႇသဵင်ႈ။ မိူဝ်ႈလဵဝ် ၵိုတ်းၵျွင်းဝႆႉ ၵျွင်းဢၼ်ယူႇၼၼ်ႉၵေႃႈ ဢမ်ႇၸႂ်ႈတႆးယူႇ၊ ပဵၼ်မုၼ်ၸဝ်ႈမိူင်း မုၼ်ၸဝ်ႈယွၼ်းယူႇ။ ၼႂ်းႁိမ်းၵၢတ်ႇသၼ်ပႃႇတွင်းၵေႃႈ ပဵၼ်တႆးသႂ်ႇသဵင်ႈၵူႈပွၵ်ႈ။ မိူဝ်ႈလဵဝ်ၼႆႉ ၵႂႃႇထၢမ်ႁႃတႆး ဢမ်ႇမီးသေၵေႃႉ။ ၽူဝ်မေးပဵၼ်ထႆးယႂ်ႇ ပဵၼ်လုၵ်ႈၵႂၢမ်းထႆးယႂ်ႇၶႃႈ ၵွႆဢဝ်ၼႃႇ။ တႆးႁူမ်ႈထႆး ႁွင်ႉဝႃႈတႆးထႆး ႁိုဝ်ဝႃႈတႆးတၢႆ ပဵၼ်ထႆးမူတ်းယဝ်ႉၼေႃႈ။ ၼႂ်းမိူင်းလေႃးၵၼႆႉ မႃၼမ်မႃပႄႉမူ မူၼမ်မူပႄႉမႃ။ ပေႃးမႃၼမ်ၼႆၸိုင် မူၼၼ်ႉပဵၼ်မႃၵႂႃႇယဝ်ႉ။ ဢၼ်လႂ်ၼမ်ၵေႃႈ မၼ်းပႄႉၼေႃႈ။ ဢဝ်ၼႃႈၵႂႃႇတၢင်းၼႃႈၼၼ်ႉ မိူင်းတႆးႁဝ်းၼၼ်ႉၵေႃႈ ပဵၼ်ၼၼ်။ ၶဝ်ဝႃႈ မိူင်းတႆးႁူမ်ႈမၢၼ်ႈ ႁိုဝ်မႃးတႆးၸၢႆး ပဵၼ်မၢၼ်ႈမူတ်းယဝ်ႉၼႃႇ။ ၵႂၢမ်းတႆးႁဝ်းၼႆႉ ပေႃးဢဝ်ၼမ်ႉတူႈၵႂႃႇမိူင်းၽၢၵ်ႇပုၼ်ႉ သီႇပေႃႉ ၵျွၵ်ႉမႄး မိူင်းမိတ်ႈ မိူင်းလူင် ၶိုၼ်ႈမိူဝ်းမႃးၸၢင်ႈမိူင်းမူႉ ၼမ်ႉတူႈပၢင်ႁႆး ၵူၼ်းမေႃလၢတ်ႈၵႂၢမ်းတႆးလႆႈၵႄႇလၢႆယဝ်ႉ လၢတ်ႈၵႂၢမ်းမၢၼ်ႈ သွၼ်လိၵ်ႈမၢၼ်ႈမူတ်းမူတ်း။ ပေႃးဝႃႈတႆးမၢၼ်ႈ ႁိုဝ်မႃးတႆးၵဵင်းတၢႆ ပဵၼ်မၢၼ်ႈမူတ်းယဝ်ႉၼႃႇ။ ပေႃးမႃးလၢတ်ႈၼႆ မိူၼ်မိူင်းၵဵင်းမႂ်ႇ မိူင်းၵဵင်းမႂ်ႇၼႆႉ ပဵၼ်မိူင်းယူၼ်း ၵႂၢင်ႈၵႃႈႁိုဝ်ၼႆႉ ဢဝ်မႄႈသွတ်ႇၵႂႃႇတၢၵ်ႇတိူၼ်ႇ ၵႂႃႇမိူင်း မိူင်းပႄႇမိူင်းၼၼ်ႉ ၶိုၼ်ႈမႃးမိူင်းၽၢႆႇ ၵဵင်းၶမ်းလူင် ၽႃႈယၢဝ်း မိူင်းၽၢၼ် ၵဵင်းႁၢႆး ၸိူဝ်းၼၼ်ႉ ပဵၼ်မိူင်းယူၼ်းမူတ်းယဝ်ႉ။ မိူဝ်ႈလဵဝ် ယူၼ်းယူႇႁူမ်ႈထႆး ႁွင်ႉဝႃႈယူၼ်းထႆး ႁိုင်မႃးၼႆႉ ယူၼ်းၼႆႉ တႃတိၵ်းတိၵ်း ပဵၼ်ထႆးမူတ်းယဝ်ႉ။ ၽူမ်ၼႆႉ ထႆးၼွႆႉထႆးၼိူဝ်ၶႃႈ ယူၼ်းၶဝ်ဢမ်ႇမႃးယဝ်ႉၼႃႇ။ ၽႂ်လႄႈၼမ်ၵေႃႈ မၼ်းတႄႉၼႃႇ။ ယူၼ်းၼၼ်ႉ ၼင်ႇၼႆ တႆးႁဝ်း ၵႂၢမ်းၶဝ်ၵေႃႈႁၢႆ လိၵ်ႈၶဝ်ၵေႃႈႁၢႆ လိၵ်ႈၶဝ်ၵေႃႈပဵၼ်လိၵ်ႈၶိုၼ်းယဝ်ႉၼႃႇ။ တႆးႁဝ်းၼႆႉ ပေႃးမိူင်းတႆး ၵႂၢမ်းတႆးႁဝ်း ယင်းမီးယူႇၶိုင်ႈၼိုင်ႈ။ လိၵ်ႈတႆးႁဝ်းၵေႃႈ လိၵ်ႈပၢင်လူင် ဢၼ်ဢၢၼ်ႇသွၼ်ၵၼ်ယူႇၼၼ်ႉ ၸဝ်ႈသၢင်ႇၸဝ်ႈၸၢင်းၶဝ် ပီၼႆႉမီး 800။ ပေႃးမုၼ်လႆႈၸွႆႈထႅမ်လိၵ်ႈပၢင်လူင်ၼၼ်ႉ ၶၢဝ်းတၢင်း 4 ပီ ၸွႆႈထႅမ်ၵႃႈၽၵ်းၵႃႈယေးၶဝ် 1 တႃႇ 1 တႃႇၼၼ်ႉ 400,000 ငိုၼ်းမၢၼ်ႈ။ ပေႃးမုၼ်ၼၼ်ႉ တၢင်းတၵႃႇၶဝ် ၵုင်းထဵပ်ႈ လႆႈဢွၼ်ၵၼ် လဵင်ႉၶဝ်ႈသွမ်းၶဝ် ၶၢဝ်းတၢင်းပီၼိုင်ႈ ၽၵ်းသွမ်း ဝၼ်းတိတ်ႉၵူႈဝၼ်းဝၼ်းၼၼ်ႉ သဵင်ႈမႃးဢဝ် ငိုၼ်းမိူင်းမၢၼ်ႈ 42 လၢၼ်ႉၼႃႇၼႃႇ။ လီၸွႆႈလီထႅမ်ၼႃႇ ဝဵင်းပၢင်လူင် တၵႃႇႁဝ်းၶဝ် ဢၼ်ပဵၼ်တႆး ယူႇၼႂ်းမိူင်းၵဵင်းမႂ်ႇၼႆႉ ပေႃးမီးၸႂ်ၶႂ်ႈလူႇၶႂ်ႈတၢၼ်း မုၼ်ၸဝ်ႈတႄႉ ၸဝ်ႈသၢင်ႇတႄႉၼၼ်ႉ မီးဝဵင်းပၢင်လူင်ဝႆႉၼႃႇ။ မုၼ်ၼႆႉ ပွင်ႇဝႃႈ မုၼ်မွၼ် ပဵၼ်ဢၼ်လဵဝ်ၵၼ်ဢေႃႈ။ မုၼ်မွၼ်ယုၵ်ႉ မုၼ်ၼႆႉ ပွင်ႇဝႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ဢေႃႈ။ တႄႇဢဝ်ၸဝ်ႈသၢင်ႇဢွၼ်ႇ 7 ၶူပ်ႇ ၸွင်ႇၸိုင် မုၼ်ၸဝ်ႈလူင် ဢႃႇယု 100 ပီ ၼၼ်ႉႁွင်ႉဝႃႈ မုၼ်ဢေႃႈ။ မုၼ်ဢၼ်ဝႃႈၼၼ်ႉ ၼိုင်ႈ မုၼ်ပရိယတ်ႉ ၵႂၢမ်းသမ်ႇၵႂၢမ်းသွၼ် ပုတ်ႉထၸဝ်ႈႁဝ်း ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင် သွၼ်ဢၢၼ်ႇၵၼ် ဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈ ဢၼ်ၼၼ်ႉႁွင်ႉဝႃႈ မုၼ်ပရိယတ်ႉဢေႃႈၼႃႇ။ မုၼ်ပရိပတ်ႉ ပုတ်ႉထၸဝ်ႈ ႁႃႁၢၼ်မႃး ဢၼတ်ႉတ ၶၢဝ်းတၢင်း 6 ပီ ဢမ်ႇပႅတ်ႈဢမ်ႇမၢင်း ဢွၼ်ႁူဝ်ၼမ်းၼႃႈတၵႃႇၶဝ်သေ ႁႃႁၼ်တၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ မုၼ်ပရိပတ်ႉဢေႃႈၼႃႇ။ ပေႃးမုၼ်သွင်မုၼ်ၼႆႉ ဢမ်ႇမီးၼႃႇ တေဝႃႈႁိုဝ် တေဝႃႈ ဢၼ်လုၵ်ႈၶူဝ်းလိူင်လိူင် ပဵၼ်မုၼ်ႁိုဝ် မႃလိူင်ၵေႃႈ သမ်ႉမီးယူႇၼႃႇ။ မႃလိူင်ၵေႃႈ သမ်ႉမီးယူႇ တေႁဵတ်းႁိုဝ် လၢတ်ႈတူၺ်းလူး။ ၼႆႉပဵၼ်ၵႂၢမ်းထႅင်ႈသွၼ် တွၼ်ႈတၵႃႇႁဝ်းၶဝ်ၼႃႇ။ မဵတ်ႉတႃႇၼႃႇ ပွင်ႇႁၵ်ႉတၵႃႇ ႁႂ်ႈႁၵ်ႉတၵႃႇ။ ၼိုင်ႈ တၵႃႇႁဝ်းၶဝ်ၼၼ်ႉ ႁဵတ်းၽိတ်း ယႃႇပေႁႂ်ႈလႆႈႁဵတ်းၽိတ်း ႁၢမ်ႈတၢပ်ႈ။ သွင် တၵႃႇၶဝ် ဢမ်ႇပႆႇႁူႉပႆႇႁၼ်ၼၼ်ႉ သင်ႇသွၼ်ပၼ်။ သၢမ် ၼင်ႇတေႁႂ်ႈမေႃႁႃႁၼ်တၢင်းၵႂႃႇ မိူင်းၽီၵတ်းယဵၼ် မိူင်းသၢင်ၵတ်းယဵၼ်ၼၼ်ႉ ၼႄႉၼမ်းသေလႄႈ ဢွၼ်ၵျၢင်ႉၵမ်။ သီႇ ၼင်ႇတေမေႃႁႃႁၼ်တၢင်းၵႂႃႇ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ၼႄႉၼမ်းသေ ဢွၼ်ၵျၢင်ႉၵမ်။ ဢၼ်ၼႆႉႁွင်ႉဝႃႈ မဵတ်ႉတႃႇယဝ်ႉၼႃႇ။ ပေႃးသီႇပိူင်ၼႆႉဢမ်ႇမီး ပွင်ႇဝႃႈ ၸၢင်ႈၸဝ်ႈႁဝ်းမိူဝ်းဝႆႉၵျွင်းႁဝ်း ပွင်ႇဝႃႈၼႆၵေႃႈယဝ်ႉၼႃႇ။ ၸွင်ႇမၼ်းၸႂ်ႈ ၵႂၢမ်းၵေႃႈၼႆႉၼႃႇ ႁတ်းႁတ်းႁၢၼ်ႁၢၼ် ႁႂ်ႈလၢတ်ႈဢဝ်ၼႃႇ။ လႆႈၵႂၢမ်းတွၼ်ႈဢၼ်တၵႃႇႁဝ်းၶဝ်ၼႆႉၼႃႇ ႁႂ်ႈပွင်ႇၸႅင်ႈလႅင်းၸႂ် ႁဝ်းပဵၼ်တႆး ႁႂ်ႈႁူႉၸၵ်းတႆးႁဝ်း၊ ႁဝ်းပဵၼ်ၵူၼ်း ႁႂ်ႈႁူႉၸၵ်းၵူၼ်း ၶဝ်မႃးလၢတ်ႈမႃးယဝ်ႉ၊ ႁဝ်းပဵၼ်တႆး ႁႂ်ႈႁူႉၸၵ်းတႆး၊ ပဵၼ်မုၼ်ၸဝ်ႈၶဝ် ၸိူဝ်းၼႆႉ ဢမ်ႇပႃးပႃးယဝ်ႉၼႃႇ၊ ၶွင်ၶဝ်ပဵၼ်ၸဝ်ႈမုၼ်ဢဝ်လူး။ ၶႃႈပွင်ႇဝႃႈ ၶဝ်လႆႈပဵၼ် 70-80 ယိင်းယႂ်ႇႁဝ်း။ ယွၼ်ႉပိူဝ်ႈၼႆ ဝၼ်းမိူဝ်ႈၼႆႉ တေလၢတ်ႈၽၢၼ်တၵႃႇႁဝ်းၶဝ် ဢမ်ႇတွၼ်းယိၼ်းသေပွၵ်ႈ။ 15 ပီ။